မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉႁဝ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင် တႆးၵေႃႉတင်းသဵင်ႈၶႃႈ။ ဢၼ်ၼႆႉ ဢၼ်တီႈလႆႈႁၼ်ယူႇၼႆႉ ပဵၼ်ထူင်ဢီးယႃ ယႃႈလိူတ်ႈ ယႃႈၽိတ်းလိူတ်ႈၼႆၶႃႈၼေႃႈ။ ယႃႈလိူတ်ႈ ယႃႈၽိတ်းလိူတ်ႈ ပေႃႈထဝ်ႈသြႃႇသု မိူင်းၵိုင်ၶႃႈ။ ယႃႈပေႃႈထဝ်ႈသြႃႇသု မိူင်းၵိုင်ၶႃႈ။ ယႃႈပေႃႈထဝ်ႈသြႃႇသု မိူင်းၵိုင် ပေႃးၽိတ်းလိူတ်ႈ ၽိတ်းလူမ်း တူမ်ႈဢၢပ်ႇၶႃႈဢေႃႈ။ ပဵၼ်ယႃႈတူမ်ႈဢၢပ်ႇၶႃႈ။ မိူၼ်ၼင်ႇဝႃႈ ပဵၼ်ၶူမ်း ၸွမ်းၽိဝ်ၼိူဝ်ႉၽိဝ်ၼင် ပဵၼ်ၶူမ်းၸွမ်းတူဝ်ၸွမ်းၶိင်း ၸွမ်းၼိူဝ်ႉၸွမ်းလိူတ်ႈ ပဵၼ်ၶူမ်းလႄႈသင် ပဵၼ်ၵူၼ်ႉၵူၼ်ႉၶိုၼ်ႈၶိုၼ်ႈလႄႈသင် ပဵၼ်ၶိုၼ်ႈပဵၼ်ၶႅင် ပဵၼ်ၶႃၶိုၼ်ႈၶႃၶႅင် ဢႅဝ်ၶိုၼ်ႈဢႅဝ်ၶႅင် ၵူၼ်ႉၵူၼ်ႉမူၺ်ႇမူၺ်ႇ ၼဵတ်ႉၼဵတ်ႉၼႃၼႃ ဢမ်ႇၼၼ်ၵေႃႈ ၼွၼ်းလပ်း ဢမ်ႇၼၼ်ၵေႃႈ ႁူဝ်ၸႂ်တူင်ႇၼုၵ်ႈ တူၵ်းၸႂ်ငၢႆႈ ၽိတ်းလိူတ်ႈၼၼ်ႉၼႃႇ။ ၵူပ်ႉၽိတ်းလိူတ်ႈၼႆႉ မၢင်ပွၵ်ႈၵေႃႈ တႃမူဝ်း မၢင်ပွၵ်ႈ တႃလၢႆး မဝ်းႁူဝ်ငၢႆႈ ၼွၼ်းၵေႃႈ မၢင်ပွၵ်ႈၵေႃႈ တင်းၶိုၼ်းတင်းၶိုၼ်း လပ်းလႆႈ ၸိူင်ႉၼႆဝႃႈ။ ပေႃႈထဝ်ႈသြႃႇသု မိူင်းၵိုင်ဝႃႈ ၵူၼ်းတီႈၽိတ်းလိူတ်ႈ ၽိတ်းလူမ်း ၵိူတ်ႇလုၵ်ႈႁႂ်ႈလႆႈၽိတ်းလိူတ်ႈ ဢမ်ႇၼၼ်ၵေႃႈ တူၵ်းလုၵ်ႈတူၵ်းလၢင်း ႁႂ်ႈၼိူဝ်ႉလိူတ်ႈမႂ်ႇ ဢမ်ႇၼၼ်ၵေႃႈ ၵိူတ်ႇလုၵ်ႈမႃးဝၢႆး လဵင်ႉလုၵ်ႈလဵင်ႉလၢင်း ၼိူဝ်ႉလိူတ်ႈမႂ်ႇ ႁႂ်ႈတူမ်ႈၵိၼ်တူမ်ႈဢၢပ်ႇ ယႃႈၵိၼ်ၵေႃႈမီး ယႃႈဢၢပ်ႇၵေႃႈမီး။ ပေႃးၵိူတ်ႇလုၵ်ႈၵေႃႈ ဢၢပ်ႇၼမ်ႉဢၼ်ၼႆႉၼႆႉ ႁၼ်ဢၵျူဝ်းၵမ်းလဵဝ်ၶႃႈဝႃႈၼႃႇ။ ပေႃးပဵၼ်ယေႃးၵႃႇၼႆႉ ႁၢႆၵမ်းလဵဝ်ၶႃႈဝႃႈ။ ယေႃးၵႃႇၼႆႉ ၼင်ႇၵႃႈဝႃႈမႃး ယေႃးၵႃႇပဵၼ်ၶူမ်းလႄႈသင် ယေႃးၵႃႇပဵၼ်ၽိတ်းလိူတ်ႈ လၵ်ႉၶၼႃႇၵူၼ်းၽိတ်းလိူတ်ႈ ဢၼ်ႁူဝ်ၸႂ်ဢမ်ႇမိူၼ်ၵဝ်ႇ ယူႇဢမ်ႇမိူၼ်ၵဝ်ႇ ယေႃးၵႃႇ မဵဝ်းမဵဝ်း ထူးထူးသၢၼ်းသၢၼ်း ဢၼ်ၵမ်းပဵၼ်ၶႃၶႅင်ဝႃႈ ၵမ်းပဵၼ်တိၼ်ၼဵတ်ႉဝႃႈ ၵမ်းပဵၼ်ၶူမ်းဝႃႈ ၵမ်းပဵၼ်ႁူဝ်မဝ်းဝႃႈ ၵမ်းၼွၼ်းလပ်းဝႃႈ ၸိူင်ႉၼႆ ၼင်ႇၵႃႈဝႃႈမႃး ၵူၼ်းၽိတ်းလိူတ်ႈတင်းလၢႆၼႆႉ ပေႃးၽိတ်းလိူတ်ႈ ဝၢႆးမီးလုၵ်ႈမီးလၢင်းၼၼ်ႉၵေႃႈ ၵူၼ်းယိင်းဢၼ်ၵိူတ်ႇလုၵ်ႈၵိူတ်ႇလၢင်းႁေၵေႃႈ ဝၢႆးမႃးဢမ်ႇမိူၼ်ၵဝ်ႇၼၼ်ႉၼႃႇ။ ၵိၼ်ယႃႈၸိူဝ်းၼႆႉၼႆၶႃႈ။ ပေႃႈထဝ်ႈသြႃႇသု မိူင်းၵိုင် ပဵၼ်ပေႃႈထဝ်ႈသြႃႇသု မိူင်းၵိုင် ပွင်းမႃးၶႃႈၼေႃႈ။ ပွင်းယဝ်ႉၶႃႈ မႃးႁွတ်ႈမိူင်းထႆးမိူဝ်ႈၼႆႉယဝ်ႉၶႃႈၼေႃႈ။ ႁဝ်းၶႃႈတေၽုၺ်ႇၼႄၼႂ်းၶႃႈၼႃႇ။ ၼႆႉၶႃႈ ၼႆႉၶႃႈ တၢင်းၼႂ်းၶႃႈ ၼႆႉပဵၼ်တၢင်းၼႂ်းၶႃႈ ဢေႃႈ ၼႆႉပဵၼ်တၢင်းၼႂ်းၶႃႈ ပဵၼ် ဢဝ် ဢၼ်ၼႆႉပဵၼ်ဢၼ်တူမ်ႈဢၢပ်ႇၶႃႈၼေႃႈ တူမ်ႈဢၢပ်ႇၶႃႈ ပေႃးတူမ်ႈဢၢပ်ႇ တူမ်ႈလႆႈသၢမ်ၼမ်ႉၶႃႈဝႃႈ တူမ်ႈလႆႈသၢမ်ၼမ်ႉ တူမ်ႈလႆႈသၢမ်ၼမ်ႉၶႃႈ တူမ်ႈဢၢပ်ႇ ပေႃးတူမ်ႈဢဝ်ၼႆ ပေႃးတေဢၢပ်ႇၼႆ ဝၵ်ႉၵိၼ်သၢမ်ၵမ်းၶႃႈ ပေႃးဝႃႈတူမ်ႈလိူတ်ႇလိူတ်ႇႁေ ပေႃးတူမ်ႈလိူတ်ႇယဝ်ႉၼႆ ပေႃးတေဢၢပ်ႇၼႆ ႁႂ်ႈဝၵ်ႉၵိၼ်သၢမ်ၵမ်း ပေႃးၵိၼ်သၢမ်ၵမ်းယဝ်ႉၵေႃႈ ဢၢပ်ႇလႆႈယဝ်ႉၶႃႈၼေႃႈ။ ပဵၼ်ယႃႈတူမ်ႈဢၢပ်ႇၶႃႈ။ ဢဝ်လူဝ်ႇဢၢႆႁွမ်ၸႃႉၼေႃႈ ပေႃးၽုၺ်ႇၵေႃႈ ဢၢႆပေႃးႁွမ်ၸႃႉၼေႃႈ။ ဢၼ်ပဵၼ်ယႃႈတူမ်ႈဢၢပ်ႇၶႃႈၼႆႉ ယႃႈၵိၼ်ၵေႃႈပႃးၶႃႈ ပေႃးဝႃႈ ပဵၼ်ယႃႈၽိတ်းလိူတ်ႈၼႃႇၶႃႈ ပေႃႈထဝ်ႈဝႃႈ ယႃႈၽိတ်းလိူတ်ႈ ၵူၼ်းၽိတ်းလိူတ်ႈၼႃႇ ၵူၼ်းၽိတ်းလိူတ်ႈ ၵူၼ်းၵိူတ်ႇလုၵ်ႈမႂ်ႇ ဢမ်ႇၼၼ်ၵေႃႈ ဝၢႆးၵိူတ်ႇလုၵ်ႈၵိူတ်ႇလၢင်း ဢမ်ႇမိူၼ်ၵဝ်ႇ ၽိတ်းလိူတ်ႈၽိတ်းလူမ်းၼႃႇ မဵၼ်ဢၢႆၺေႃႇလႄႈသင် လႆႈၵိၼ်ၽိတ်းလႄႈသင် လႆႈမဵၼ်ၸိူင်ႉၼႆ ၸိူင်ႉၼႆၶႃႈ။ ပေႃးၽႂ်ၶႂ်ႈလႆႈၵေႃႈ ၵပ်းသိုပ်ႇမႃးၶႃႈၼေႃႈ။ မီးတီႈ ၶႃႈႁဝ်း သြႃႇမိူင်းလီ ၵဵင်းမႆႇၶႃႈၼေႃႈ။ ၵပ်းသိုပ်ႇမႃးလႆႈၶႃႈ တီႈမၢႆၽူင်း ဢၼ်ၶိုၼ်ႈယူႇတီႈၼႃႈၼႆႉၶႃႈ တီႈၶိုၼ်ႈတီႈၼႃႈၸေႃးၼႆႉၶႃႈ။ မၢႆၽူင်းၵေႃႈ 0651539656 ၶႃႈ။ 0651539656 0651539656 ၶႃႈၼေႃႈ။ ယႃႈဢၢပ်ႇၼႃႇ ယႃႈၵိၼ်ၵေႃႈပႃး ယႃႈၵိၼ်ယႃႈဢၢပ်ႇၼႆၶႃႈၼေႃႈ။ ယႃႈၽိတ်းလိူတ်ႈ ၽိတ်းလိူတ်ႈၽိတ်းလူမ်းၼႃႇ ပေႃႈထဝ်ႈသြႃႇသု မိူင်းၵိုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉၶဝ် ပေႃးၶႂ်ႈလႆႈယႃႈၵေႃႈ ၵပ်းသိုပ်ႇမႃးၶႃႈၼေႃႈ။ မႂ်ႇသုင်ၶႃႈ။